လႃႈသဵဝ်ႈ လႃႈသဵဝ်ႈ သိုၵ်းမၢၼ်ႈၶဝ်ၼေႃႈ။ ဢူဝ်ႈ ပီႈၸႂ် တေလႆႈဝႃႈပဵၼ်မိူင်းၽႂ်လႄႈ ဢမ်ႇႁူႉဢေႈ။ ၸမ်ယူႇမၢၼ်ႈ။ သိုၵ်းမၢၼ်ႈၶဝ်ႈၶိုၼ်းယဝ်ႉ လႃႈသဵဝ်ႈ သိုၵ်းမၢၼ်ႈၶဝ်ႈၶိုၼ်းယဝ်ႉ။ တၢင်းမိူၼ်မူတ်း။ မႂ်ႇသုင်ပီႈၼွင်ႉၽူႈၽၼ်ႁႅင်းၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇဝၼ်းထီႉ 22 လိူၼ်ထူၼ်ႈ 4 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ဢဝ်တိုဝ်ႉတၢင်းၶၢဝ်းယၢမ်းတူဝ်ႈတၼ်းသေလႄႈ မႃးႁူပ်ႉထူပ်းၺႃးပီႈၼွင်ႉၽူႈပၼ်ႁႅင်းၶဝ်ၼႆႉ မိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆး ၸုမ်းယိပ်းၵွင်ႈၵၢင်ႇ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ မိူၼ်ၸိူင်ႉၼင်ႇ ဝဵင်းလူင်လႃႈသဵဝ်ႈၶႃႈၼေႃႈ။ ဝဵင်းလူင်လႃႈသဵဝ်ႈၼႆႉ မိူင်းၶႄႇလႄႈသိုၵ်းမၢၼ်ႈ ႁူမ်ႈၵၼ်ယိုတ်းသိမ်းဢဝ်ၶိုၼ်း ယဝ်ႉၵေႃႈ ပဵၼ်ဝၼ်းဢၼ်တပ်ႉသိုၵ်းၵူဝ်းၵၢင်ႉလႄႈသိုၵ်းမၢၼ်ႈ တူၵ်းလူင်းလႆႈၸႂ်ၵၼ်ဝႃႈ ႁႂ်ႈထွႆထွၼ်တပ်ႉသိုၵ်းဢွၵ်ႇ ႁႂ်ႈယဝ်ႉၽၢႆႇၼႂ်းဝၼ်းထီႉ 21 22။ ဝၼ်းမိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 သိုၵ်းၵူဝ်းၵၢင်ႉၵေႃႈ ထွႆထွၼ်ဢွၵ်ႇ ဝဵင်းလူင်လႃႈသဵဝ်ႈတင်းသဵင်ႈၶႃႈၼေႃႈ။ ယဝ်ႉၵေႃႈ သိုၵ်းမၢၼ်ႈၵေႃႈ ဢဝ်ၵႃးတၢင်ႇမၢၵ်ႇမိုဝ်းၸိုၼ်းယၢမ်း ၶဝ်ႈမႃးထႅင်ႈတင်းၼမ်။ တီႈၼႆႈၼႆႉ ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ် ႁၢင်ႈႁႅၼ်းမႃးယူႇ သၢမ်မဵဝ်း သၢမ်လွင်ႈဢၼ်ယႂ်ႇယႂ်ႇ။ ႁၢင်ႈႁႅၼ်းမႃးတပ်ႉတရူၼ်း ဢၼ်ၼၼ်ႉၵေႃႈ ၶဝ်ႈမႃးထိုင်ဝဵင်းလူင်လႃႈသဵဝ်ႈၶႃႈၼေႃႈ။ တပ်ႉတရူၼ်း ယဝ်ႉၵေႃႈ တပ်ႉၶိုၵ်ႉတွၼ်း ဢၼ်ႁွင်ႉဝႃႈ ထႆးၶဝ်ဝႃႈ หน่วยรบพิเศษ ၶႃႈၼေႃႈ။ ယဝ်ႉၵေႃႈ ၽၢႆႇတၢင်းၶိူင်ႈၵွင်ႈလူင်ၼႃႇ သိုၵ်းမၢၼ်ႈၼႆႉ တၢင်ႇၶဝ်ႈမႃး သၢမ်ဢၼ်ၼေႃႈ။ ႁဝ်းဝႃႈသၢမ်ဢၼ် ၸႂ်ႈ သၢမ်မဵဝ်း။ ဢမ်ႇဝႃႈတရူၼ်းၼႆႉ တႃႇတေၵႅတ်ႇၶႄႁႄႉၵင်ႈၵႂႃႇ ဝၼ်းမိူဝ်းၼႃႈ ဢမ်ႇဝႃႈတေပဵၼ်ၶိူင်ႈၵွင်ႈလူင် ဢၼ်ယိုဝ်းလႆႈဝဵင်းတေႃႇဝဵင်းၼႆႉ ယဝ်ႉၵေႃႈ ၶိူင်ႈသၼၢႆႇပႃႇ ယဝ်ႉၵေႃႈ သိုၵ်းမၢၼ်ႈ ၽၢႆႇၵၢၼ်တိုၵ်းၶိုၵ်ႉတွၼ်း ဢၼ်ၼႆႉၵေႃႈ သိုၵ်းမၢၼ်ႈႁၢင်ႈႁႅၼ်းၶဝ်ႈမႃး။ သိုၵ်းမၢၼ်ႈၶဝ်ႈမႃး ဝၼ်းမိူဝ်ႈၼႆႉၼႆႉ လုၵ်ႉဢဝ်တၢင်းမိူင်းယႆၶဝ်ႈမႃးၶႃႈၼေႃႈ။ မိူင်းယႆၼႆႉ မိူဝ်ႈတၢင်းၼႆႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းဝၢၼ်ႈႁႆးၶဝ် ယိုတ်းၵုမ်းၵမ်သိမ်းဝႆႉ။ တီႈဢၼ်သင်ဝႃႈ တပ်ႉသိုၵ်းဝၢၼ်ႈႁႆးၶဝ်သိမ်းဝႆႉၵေႃႈ တေပဵၼ်ၵူဝ်းၵၢင်ႉၶဝ်ၵေႃႈသိမ်း ဝဵင်းမိူင်းယႆၶႃႈ။ ၵမ်းၼႆႉ ၼင်ႇႁိုဝ်ၵူဝ်းၵၢင်ႉၶဝ် TNLA ၶဝ်တေဢမ်ႇသိမ်းလႆႈ ဝဵင်းမိူင်းယႆၼၼ်ႉၼႆ သိုၵ်း SSPP ဝၢၼ်ႈႁႆးၵေႃႈ ၶဝ်ႈသိမ်းပႅတ်ႈထၢၼ်ႈတၢင်း။ ပေႃးဝႃႈ SSPP ၶဝ်ၶဝ်ႈသိမ်းဝဵင်းမိူင်းယႆယဝ်ႉၼႆ ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ်ၵေႃႈ ထွၼ်ဢဝ်တပ်ႉသိုၵ်းတီႈလႃႈသဵဝ်ႈၼႆႉ ဢွၵ်ႇၵႂႃႇငိူင်ႉဝႄႈဝႆႉ။ သင်ဝႃႈယူႇတီႈလႃႈသဵဝ်ႈၵေႃႈ တေထုၵ်ႇတီႉၺွပ်း ၼၼ်ႉၵေႃႈ ထုၵ်ႇၶႃႈတၢႆ။ ၼင်ႇႁိုဝ်တေဢမ်ႇထုၵ်ႇတီႉၺွပ်းလႄႈ ဢမ်ႇထုၵ်ႇၶႃႈတၢႆလႆႈၼၼ်ႉၼႆၵေႃႈ SSPP ၵေႃႈ ယိုတ်းဢဝ်ဝဵင်းလူင်လႃႈသဵဝ်ႈသေလႄႈ ႁူမ်ႇလူမ်ႈပၼ် ယိုတ်းဢဝ်ဝဵင်းလူင်မိူင်းယႆ ယိုတ်းဢဝ်ဝဵင်းမိူင်းယႆသေလႄႈ ယူႇႁူမ်ႈၵၼ်တင်းသိုၵ်းမၢၼ်ႈ တီႈဝဵင်းမိူင်းယႆ။ တီႈၼၼ်ႈၼႆႉ ၽၢႆႇတၢင်းသိုၵ်းမၢၼ်ႈၶဝ်တႄႉၵေႃႈ လၢတ်ႈဝႃႈ တေဢဝ်ဝဵင်းမိူင်းယႆၼႆႉ ပဵၼ်ငဝ်ႈငုၼ်းၼႆ။ ဢၼ်ၼၼ်ႉပဵၼ်ၸူဝ်ႈၶၢဝ်းၶႃႈၼေႃႈ။ တႄႉတႄႉမၼ်းၼႆႉ ဢၼ်ယိုတ်းဝဵင်းမိူင်းယႆၼၼ်ႉ ဢမ်ႇၸႂ်ႈသိုၵ်းမၢၼ်ႈ။ ၵူၺ်းၵႃႈ သိုၵ်းမၢၼ်ႈၼႆႉ ၵႂႃႇပိုင်ႈဢိင်ဝႆႉ တပ်ႉသိုၵ်းဝၢၼ်ႈႁႆး တီႈဝဵင်းမိူင်းယႆ။ တီႈဝဵင်းမိူင်းယႆၼႆႉ ဢၼ်ဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈၼႆႉ တေမီးတပ်ႉသိုၵ်းဝႃႉ UWSA လႄႈ တပ်ႉသိုၵ်း SSPP/SSA သွင်ၸုမ်းၼႆႉ ႁူမ်ႇလူမ်ႈပၼ်သိုၵ်းမၢၼ်ႈ တီႈဝဵင်းမိူင်းယႆ။ ဝၼ်းမိူဝ်ႈၼႆႉ သိုၵ်းမၢၼ်ႈၵေႃႈ တေႃႉဢဝ်ၶိူင်ႈၵွင်ႈလူင် တီႈဝဵင်းမိူင်းယႆ ယဝ်ႉၵေႃႈ တရူၼ်း လုၵ်ႉတီႈဝဵင်းမိူင်းယႆမႃးၵေႃႈ ၵွၼ်ႇတီႈတေမႃးထိုင်တီႈဝဵင်းမိူင်းယႆၼၼ်ႉတႄႉၵေႃႈ ၶဝ်တေႁၢင်ႈႁႅၼ်းမႃးဢွၼ်တၢင်းၼင်ႇၵဝ်ႇၶႃႈၼေႃႈ။ ၶဝ်တေတၢင်ႇၶိူင်ႈမိၼ်မႃး ယဝ်ႉၵေႃႈ မႃးလူင်းဝႆႉတီႈဝဵင်းမိူင်းယႆ။ ယွၼ်ႉပိူဝ်ႈဝဵင်းမိူင်းယႆၼႆႉ တိုၼ်းမီးၸုမ်းလႂ်ၸၢင်ႈၶဝ်ႈ ယွၼ်ႉပိူဝ်ႈ SSPP ၼႆႉ ဢဝ်ႁႅင်းသိုၵ်းၶဝ်ႈသိမ်းဝႆႉဝဵင်းမိူင်းယႆၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၼ်းမိူဝ်ႈၼႆႉၼႆႉ ပေႃးဝႃႈ SSPP သိမ်းဝဵင်းမိူင်းယႆလႆႈၼႆ မၢၼ်ႈၵေႃႈယူႇလွတ်ႈလႆႈ တီႈဝဵင်းမိူင်းယႆလႄႈတၢင်ႉယၢၼ်းၶႃႈ။ ဢၼ်ၼၼ်ႉ တီႈဝဵင်းမိူင်းယႆလႄႈဝဵင်းတၢင်ႉယၢၼ်းၼႆႉ ပဵၼ်တီႈလိုဝ်ႈႁိူဝ်ႉၸႂ် တီႈလွတ်ႈၽေးတွၼ်ႈတႃႇသိုၵ်းမၢၼ်ႈ။ ၵမ်းၼႆႉ ပေႃးဝႃႈ မိူင်းၶႄႇၼႆႉ မိပ်ႇငႅၼ်းမႃးႁၢဝ်ႈႁႅင်းဝႆႉ ၵႃႈဢၼ်သိုၵ်းၵူဝ်းၵၢင်ႉပႆႇတူၵ်းလူင်း ႁဵတ်းၸွမ်းၼင်ႇသိုၵ်းမၢၼ်ႈၶႂ်ႈပဵၼ်လႄႈ မိူင်းၶႄႇၶႂ်ႈလႆႈၼၼ်ႉၼႆ မိူင်းၶႄႇၵေႃႈႁွင်ႉဢဝ်ၾိူင်ႇတႃႉသိူင်း ဢၼ်ပဵၼ်လုၵ်ႈၸၢႆးၶွင်ၾိူင်ႇၸႃႉသိူင်း ဢၼ်ပဵၼ်ၽူႈၼမ်းတပ်ႉသိုၵ်း MNDAA ၵူဝ်းၵၢင်ႉၼႂ်းၶၢဝ်းယၢမ်းမိူဝ်ႈလဵဝ် ဢဝ်ၵႂႃႇဝႆႉတီႈၶူၺ်မိၼ် ဝႆႉတီႈႁူင်းလိုဝ်ႈသဝ်း သုၼ်ႇတူဝ်မၼ်းၸဝ်ႈၶႃႈၼေႃႈ။ ဢဝ်ဝႆႉတီႈႁူင်းလိုဝ်ႈသဝ်းၶွင်ၾိူင်ႇတႃႉသိူင်း။ ၵမ်းၼႆႉ ၽၢႆႇတၢင်းၶၢဝ်ႇမိူင်းမၢၼ်ႈၶဝ် ဢမ်ႇဝႃႈတေပဵၼ် ဢေႇရႃႇဝတီႇ၊ RFA၊ မီးၸီးမႃႉ၊ BBC ၶၢဝ်ႇလၢႆဢၼ်တႄႉၵေႃႈ ဢွၵ်ႇမႃးဝႃႈ မိူင်းၶႄႇၶဝ်တီႉၺွပ်းဝႆႉၾိူင်ႇတႃႉသိူင်း။ ၵူၺ်းၵႃႈ မိူင်းၶႄႇၶဝ်ၵေႃႈ ၶိုၼ်းဢွၵ်ႇမႃးသပ်းလႅင်းၸႅင်ႈၶၢဝ်ႇဝႃႈ ဢမ်ႇလႆႈၺွပ်းဝႆႉ ယွၼ်ႉပိူဝ်ႈပၢႆးယူႇလီၾိူင်ႇတႃႉသိူင်းသေလႄႈ ၼင်ႇႁိုဝ်တေၸၢင်ႈႁၵ်ႉသႃလုမ်းလႃးပၢႆးယူႇလီလႆႈၼၼ်ႉ ၵေႃႈႁႂ်ႈၾိူင်ႇတႃႉသိူင်းယူႇဝႆႉတီႈႁူင်းလိုဝ်ႈသဝ်း။ ဢၼ်ၼႆႉပဵၼ်တီႈၶႄႇၶဝ်ဢွၵ်ႇမႃးသပ်းလႅင်းၸႅင်ႈၶၢဝ်ႇပၼ်ၵူၼ်း ၼႂ်းမိူင်းႁူမ်ႈတုမ်တူဝ်ႈၶႃႈၼေႃႈ။ ဢမ်ႇလႆႈတီႉၺွပ်းၾိူင်ႇတႃႉသိူင်း မၼ်းပဵၼ်လွင်ႈမႃးယူတ်းယႃတူဝ် လုမ်းလႃးပၢႆးယူႇလီၵူၺ်းၼႆ။ ဝၢႆးသေပွႆႇၾိူင်ႇတႃႉသိူင်းမႃးယဝ်ႉၼႆ ဝၢႆးသေတူၵ်းလူင်းၵၼ်လႆႈယဝ်ႉၵေႃႈ ပွႆႇၾိူင်ႇတႃႉသိူင်းမႃး။ ၽိူဝ်ႇဢၼ်ၾိူင်ႇတႃႉသိူင်းၶဝ်ႈမႃးၼႆ ၾိူင်ႇတႃႉသိူင်းၵေႃႈ မႃးၵၼ်ႇတေႃး မႃးဝႆႈ မႃးၼပ်ႉယမ် ဢၼ်ပဵၼ်သိုၵ်းႁၢၼ် ၸိူဝ်းဢၼ်လႆႈလပ်းတႃလိုမ်းမိူင်းၵႂႃႇ ဢၼ်လႆႈတၢႆတႅၼ်းတၢင်ပၢႆးမၢၵ်ႈမီးမိူင်းၶႄႇ ဢၼ်ၼၼ်ႉၵေႃႈ လႆႈတၢႆၵႂႃႇ တီႈဝဵင်းလႃႈသဵဝ်ႈၼႆႉၵေႃႈ ၼပ်ႉႁူဝ်ႁဵင်ၵေႃႉမၼ်းၶႃႈ။ တပ်ႉသိုၵ်းၵူဝ်းၵၢင်ႉၶဝ်ၶႃႈၼႃႇ။ ၵွၼ်ႇတေယိုတ်းလႆႈသိမ်းလႆႈဝဵင်းလႃႈသဵဝ်ႈၼႆႉ ယွၼ်ႉပိူဝ်ႈဝဵင်းလူင်လႃႈသဵဝ်ႈၼႆႉ ပဵၼ်မိူင်းယႂ်ႇ ယဝ်ႉၵေႃႈပဵၼ်ငဝ်ႈငုၼ်းလူင်သိုၵ်းမၢၼ်ႈ ၼႃႈသိုၵ်းမိူင်းတႆးပွတ်းႁွင်ႇတင်းသဵင်ႈ။ ၵမ်းၼႆႉ သိုၵ်းၵူဝ်းၵၢင်ႉၶဝ်မႃးသိမ်းလႆႈတီႈၼႆႈၼႆႉၵေႃႈ သိုၵ်းၵူဝ်းၵၢင်ႉၶဝ်ၵေႃႈလႆႈလႅၵ်ႈၸုၼ်ႉတင်းၼမ်တင်းလၢႆ ႁူမ်ႈ ဢၼ်မႃးၸွႆႈၵူဝ်းၵၢင်ႉယိုတ်းသိမ်းဝဵင်းလႃႈသဵဝ်ႈၼႆႉ တေမီးတပ်ႉသိုၵ်းယၢင်းလႅင် KNPP 01 ယဝ်ႉၵေႃႈတေမီးၸုမ်းတပ်ႉသိုၵ်းထၼု ယဝ်ႉၵေႃႈတပ်ႉသိုၵ်း PPLA ဢၼ်ပဵၼ်တူဝ်တႅၼ်းၸၢဝ်းၶိူဝ်းမၢၼ်ႈ ဢၼ်ယူႇဝႆႉၼႂ်းမိူင်းတႆးၶႃႈၼေႃႈ။ တီႈၼႆႈၼႆႉ တူဝ်တႅၼ်းၸၢဝ်းၶိူဝ်းမၢၼ်ႈၼၼ်ႉ ဢမ်ႇလႆႈမၢႆထိုင်တူဝ်တႅၼ်းသိုၵ်းမၢၼ်ႈၶႃႈၼႃႇ၊ ပဵၼ်တူဝ်တႅၼ်းၸၢဝ်းၶိူဝ်းမၢၼ်ႈ တႃႇတေတီႈယူႇၼႂ်းမိူင်းတႆး။ PPLA ၼႆႉ ႁူမ်ႈၵၼ်တင်းသိုၵ်းၵူဝ်းၵၢင်ႉ ႁူမ်ႈၵၼ်တင်းသိုၵ်း TNLA ၶႃႈၼေႃႈ၊ ႁူမ်ႈၵၼ်တင်းသိုၵ်း AA တီႈၼႆႈၼႆႉ ႁူမ်ႈမိုဝ်းၵၼ်သေလႄႈ ႁုပ်ႈသိမ်းပႅတ်ႈသိုၵ်းမၢၼ်ႈ တီႈဝဵင်းလူင်လႃႈသဵဝ်ႈ။ ဝၼ်းမိူဝ်ႈၼႆႉၼႆႉ ၵႂၢမ်းၵႃႈႁႅင်းသိုၵ်းမၢၼ်ႈၵေႃႈတႄႉ တႃႇတေဢဝ်လႆႈၶိုၼ်းဝဵင်းလူင်လႃႈသဵဝ်ႈၼၼ်ႉ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈဢမ်ႇပဵၼ်လႆႈလႄႈ မိၼ်းဢွင်ႇလႅင်ႇၼႆႉ မီးၶေႃႈတူၵ်းလူင်းလႆႈၸႂ်ၵၼ်တင်းမိူင်းၶႄႇဝႃႈ သင်ဝႃႈမိူင်းၶႄႇၶႂ်ႈႁဵတ်းၾၢႆၾႆးၾႃႉ တီႈလႃႈသဵဝ်ႈ တီႈၼမ်ႉတူႈ တေလႆႈႁဵတ်းႁႂ်ႈ ၽၢႆႇတပ်ႉသိုၵ်းၸၢဝ်းၶိူဝ်း ထွႆထွၼ်ဢွၵ်ႇတီႈၼႆႈ။ မၢၼ်ႈၵေႃႈ ပိုတ်ႇၾႆးၶဵဝ်ပၼ် ႁႂ်ႈမိူင်းၶႄႇၼႆႉ ၸၢင်ႈလူင်းတိုၼ်းလၢင်းႁဵတ်းၾၢႆၾႆးၾႃႉ တီႈၼႆႈၼႆႉ။ သင်ၸိူဝ်ႉဝႃႈႁဵတ်းလႆႈ ပေႃးၼႆၸိုင် သင်ဝႃႈဢမ်ႇမီးၵူၼ်းမိူင်းလုၵ်ႉၶိုၼ်ႈသၢၼ်ၶတ်း ဢမ်ႇမီးၸုမ်းလႂ်လုၵ်ႉၶိုၼ်ႈသၢၼ်ၶတ်းၼႆ တီႈလႃႈသဵဝ်ႈၵေႃႈလီ တီႈၼမ်ႉတူႈၵေႃႈလီ သွင်ပိုၼ်ႉတီႈၼႆႉ တေလႆႈၾႆးၾႃႉ တင်းၼမ်တင်းလၢႆ တႃႇတေၸၢႆႇၶဝ်ႈၼႂ်းမိူင်းၶႄႇၶႃႈ။ ၶႄႇၶဝ်ၼႆႉ တေမႃးၵုမ်းၵမ်တီႈၼႆႈ ၵူၺ်းၵႃႈ သိုၵ်းမၢၼ်ႈၵေႃႈ တေလႆႈၵိၼ်ၸွမ်းယူႇ။ ငိုၼ်းၶွၼ်ႇမၼ်းၼၼ်ႉၶႃႈၼေႃႈ၊ ဢၼ်ၶၢႆၾႆးၾႃႉတီႈၼႆႈၵေႃႈ မၢၼ်ႈၵေႃႈ တေလႆႈၵိၼ်ယူႇ။ ၵူၺ်းၵႃႈ မိူင်းတႆးလႄႈ ဢီႈသင်လႃႇၼႆ တီႈၼႆႈၼႆႉ သင်ဝႃႈၶဝ်ႁဵတ်းၽၢႆတီႈၼႆႈယဝ်ႉ ယႃႇၶႄႇၶႄႇလီငၢမ်းၼႆ သင်ဝႃႈၼမ်ႉထူမ်ႈမႃး ၽၢႆဢၼ်ၼႆႉ ၵူၼ်ႇပင်းၵႂႃႇၼႆ ဝဵင်းလူင်လႃႈသဵဝ်ႈလႄႈ ၼမ်ႉတူႈၸိူဝ်းၼႆႉ သီႇပေႃႉ ၵျွၵ်ႉမႄးၸိူဝ်းၼႆႉ တေတူၵ်းယူႇၽၢႆႇတႂ်ႈၼမ်ႉၶႃႈ။ ၼမ်ႉၼႆႉ တေထူမ်ႈၵူၼ်းမိူင်းတႆးႁဝ်းၶႃႈ ထႅင်ႈၵမ်းၼိုင်ႈၶႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉ မၢၼ်ႈၵေႃႈဢမ်ႇသူၼ်ၸႂ် ၶႄႇၵေႃႈဢမ်ႇသူၼ်ၸႂ်။ မိူဝ်ႈတၢင်းတႄႉ မၢၼ်ႈၼႆႉ ငိုၵ်းငိုၵ်းငၵ်းငၵ်း ဢမ်ႇပေႃးၶႂ်ႈပၼ်ႁဵတ်းတႄႉတႄႉၼၼ်ႉၶႃႈၼေႃႈ။ ဢဝ်လွင်ႈတၢင်းဝႃႈ ၵူၼ်းမိူင်းဢမ်ႇပေႃးၸႂ် ၵူၼ်းမိူင်းသၢၼ်ၶတ်း ဢဝ်လွင်ႈတၢင်းဝႃႈ မီးၸုမ်းယိပ်းၵွင်ႈၵၢင်ႇ ၸုမ်းၼၼ်ႉၸုမ်းၼႆႉ မၢၼ်ႈၼႆႉ ဢဝ်လွၵ်းလၢႆးၼႆႉသေလႄႈ လိင်ႉလႄႇမႃးတေႃႇမိူင်းၶႄႇၶႃႈ။ ၵူၺ်းၵႃႈ ထိုင်ပွၵ်ႈၵမ်းၼႆႉသမ်ႉ မၢၼ်ႈၼႆႉ လိင်ႉလႄႇၸိူင်ႉႁိုဝ်ၵေႃႈ ဢမ်ႇလႆႈဢဝ် ယွၼ်ႉပိူဝ်ႈဢမ်ႇမီးႁႅင်းသိုၵ်းဢႃႈ။ ပေႃးဝႃႈသိုၵ်းမၢၼ်ႈဢမ်ႇယူႇလႆႈၶိုၼ်း ၸၢဝ်းၶိူဝ်းၶဝ်ယူႇလႆႈၼႆ ၸၢဝ်းၶိူဝ်းၶဝ်တိုၼ်းတေႁဵတ်းယူႇယဝ်ႉ ၽၢႆၼမ်ႉၾႆးၾႃႉ တီႈလႃႈသဵဝ်ႈ တီႈၽၢႆယေးယွႃႇၶႃႈၼေႃႈ ယဝ်ႉၵေႃႈ တင်းၼမ်ႉတူႈၼႆႉၶႃႈၼႃႇ။ တီႈၼႆႈၼႆႉ သိုဝ်ႉမႃးၵေႃႈ ၶဝ်တိုၼ်းတေႁဵတ်းၾႆးၾႃႉယူႇယဝ်ႉ ၾႆးၾႃႉယူႇယဝ်ႉ ၵၢၼ်ဢမ်ႇတုမ်ႉတိူဝ်ႉတေႃႇရတ်ႉသျႃး။ ၵမ်းၼႆႉ သင်ဝႃႈရတ်ႉသျႃးၶဝ်ၶႂ်ႈလႆႈၼႆ ရတ်ႉသျႃးၶဝ်ၵေႃႈတေႁဵတ်းၵႂႃႇ ဢမေႇရိၵၢၼ်ႇၶဝ် ၶႄႇၶဝ်ၵေႃႈ တေလိၵ်ႈႁူလိၵ်ႈတႃပၼ်ၵၼ်။ သင်ဝႃႈဢမေႇရိၵၢၼ်ႇၶႂ်ႈလႆႈၼႆ ရတ်ႉသျႃးၶဝ်ၵေႃႈ တေဢမ်ႇႁၢမ်ႈတႄႉတႄႉ ၶႄႇၵေႃႈ တေဢမ်ႇႁၢမ်ႈ။ ပွင်ႇဝႃႈ မႁႃႇဢမ်းၼၢတ်ႈၼႆႉ မၼ်း ဢၼ်တမ်းပိူင်ပၵ်း ဢၼ်တမ်းပၵ်းတမ်းပိူင် တႃႇတေဢုပ်ႉပိူင်ႇ လုမ်ႈၾႃႉလုၵ်ႈၼႆႉမႃးၼႆႉ ၼႂ်းမႁႃႇဢမ်းၼၢတ်ႈသၢမ်မိူင်းၼႆႉ လႆႈဝႃႈယႂ်ႇလိူဝ်ပိူၼ်ႈၶႃႈၼေႃႈ။ တႄႉတႄႉမၼ်းတႄႉ မၼ်းမီးယူႇႁႃႈမိူင်းၶႃႈၼေႃႈ။ တႄႉတႄႉၼႆႉ မီးယူႇႁႃႈမိူင်း။ တႄႉတႄႉမၼ်းတႄႉ မၼ်းၵေႃႈမီးယူႇႁႃႈမိူင်း ဢၼ်ပဵၼ်လုၵ်ႈၸုမ်း ၸၢတ်ႈၸိုင်ႈလုမ်ႈၾႃႉ ႁဝ်းဝႃႈ သမႃႇၶျိၵ်ႉထႃႇဝွၼ်းၶႃႈၼေႃႈ။ ၵမ်းၼႆႉ မိူင်းတႆးၼႆႉ ႁူမ်ႈပႃးတင်းၼႂ်းမိူင်းႁူမ်ႈတုမ်တူႈၶႃႈၼေႃႈ။ ဢၼ်ၼၼ်ႉၼႆႉ တေပဵၼ်ဢႃႇၼႃႇၶႄႇၼႆႉ မႃးႁႅင်းလိူဝ်ပိူၼ်ႈ။ မိူၼ်ၸိူင်ႉၼင်ႇ မိၼ်းဢွင်ႇလႅင်ႇၵေႃႈ ႁွင်ႉရတ်ႉသျႃးမႃးၼႆ ရတ်ႉသျႃးၵေႃႈပႆႇမႃး ယွၼ်ႉပိူဝ်ႈၶႄႇၼႆႉမႃးပဵၼ်ဢွၼ်တၢင်းဢႃႉ။ ပေႃးဝႃႈရတ်ႉသျႃးၵေႃႈမႃး ၶႄႇၵေႃႈမႃးၼႆ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ရတ်ႉသျႃးၼႆႉ မၼ်းတိုၵ်ႉမီးလွင်ႈၶွင်ႉၶမ်တင်းယူႇၶရဵၼ်း။ ပေႃးရတ်ႉသျႃးမႃးၼႆ ဢမေႇရိၵၢၼ်ႇၵေႃႈၸၢင်ႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ရတ်ႉသျႃးၼႆႉပႆႇမႃး ၵူၺ်းၵႃႈၶႄႇမႃးဢွၼ်တၢင်း။ ၵမ်းၼႆႉ ၶႄႇလႄႈရတ်ႉသျႃးၼႆႉ ထၢမ်ဝႃႈၶဝ်မႅၼ်ႈၵၼ်ၼႃႇၼႆၵေႃႈ မႅၼ်ႈၵၼ်ၼင်ႇၵဝ်ႇ။ ၵူၺ်းၵႃႈ ၽူႈၶဵၼ်ၶဝ်ပဵၼ်ၵေႃႉလဵဝ်ၵၼ် ပဵၼ်ဢမေႇရိၵၢၼ်ႇလႄႈ ၵႃႈလႆႈၸုၵ်းယူႇၽၢႆႇလဵဝ်ၵၼ်ၶႃႈၼေႃႈ။ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ ၼပ်ႉသေတပ်ႉသိုၵ်းၵူဝ်းၵၢင်ႉ လႆႈထွႆထွၼ်ဢွၵ်ႇဝဵင်းလူင်လႃႈသဵဝ်ႈယဝ်ႉၼၼ်ႉၼႆႉ သိုၵ်းမၢၼ်ႈၼႆႉ မၼ်းႁၢင်ႈႁႅၼ်းၶဝ်ႈမႃး မိူၼ်ၸိူင်ႉၼင်ႇၶဝ်ဝႃႈ တရူၼ်းၵေႃႈဢဝ်မႃးၼမ်ဝႆႉ။ တရူၼ်းၼႆႉ ဢၼ်ၸၢဝ်းၶိူဝ်းၶဝ်ပေႉၵႂႃႇၵမ်းဢွၼ်တၢင်းၼႆႉ မိူဝ်ႈပီ 2024 ၼၼ်ႉၼႆႉ မၼ်းပေႉလူၺ်ႈယွၼ်ႉပိူဝ်ႈတရူၼ်း။ မၢၼ်ႈၼႆႉ မိူဝ်ႈၼၼ်ႉၼႆႉ မၢၼ်ႈၼႆႉ ပႆႇပေႃးမီးတရူၼ်းတႄႉတႄႉၼၼ်ႉ ၸင်ႇဝႃႈမီးၵေႃႈ မီးပေႃးဢမ်ႇပဵင်းပေႃး။ ၵမ်းၼႆႉ ၸၢဝ်းၶိူဝ်းၶဝ်သမ်ႉ ၵိုင်ႉၵၢင်ႉလႆႈတရူၼ်းမႃးသေၵေႃႈ မၢင်သိုၵ်းမၢၼ်ႈၼၼ်ႉ ပေႃးႁႅင်းသိုၵ်းပိုၼ်ႉလိၼ်ဝႃႈ ပေႃးၼႆၸိုင် ၸၢဝ်းၶိူဝ်းၸိူဝ်းၼႆႉ လွင်ႈယိူၼ်ႉၵၼ်ႈၼႆႉ သုင်လိူဝ်သိုၵ်းမၢၼ်ႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼႆႉ ၵမ်ႈၼမ်မၼ်းလႆႈယူႇၼႂ်းဝဵင်းၼႃႇ၊ ပေႃးယူႇဝၢၼ်ႈၼွၵ်ႈၵေႃႈ ဢမ်ႇပေႃးမီးတူဝ်ထူပ်းမိုဝ်းတႄႉတႄႉ။ ၸင်ႇလႆႈဝႃႈ ယူႇၵႆၵႆ ဢဝ်ၵွင်ႈလူင်ယိုဝ်းသႂ်ႇယိုဝ်းသႂ်ႇ။ ၵူၺ်းၵႃႈ ၸၢဝ်းၶိူဝ်းၼႆႉသမ်ႉ ႁတ်းၸုၼ်ႉ ႁတ်းတၢႆ ႁတ်းဢဝ်ဢွင်ႇပေႉၼႆႉ ႁတ်းၶဝ်ႈ ႁတ်းတိုၵ်း ႁတ်းၸိမ် ႁတ်းႁိမ် ႁဵတ်းႁႂ်ႈၸၢဝ်းၶိူဝ်းၶဝ်ၼႆႉ ပဵၼ်ၽၢႆႇပေႉပုၼ်ႈဝႆႉ တၢင်းၵၢၼ်သိုၵ်းၼႃႈလိၼ်ၶႃႈ။ ၵူၺ်းၵႃႈ ပၢင်သိုၵ်းၼႃႈလိၼ် မၢၼ်ႈသမ်ႉမီးပၢင်သိုၵ်းတၢင်းၵၢင်ႁၢဝ်။ ၵူၺ်းၵႃႈ လိူဝ်သေမီးတၢင်းၵၢင်ႁၢဝ် မီးတၢင်းၵၢင်ႁၢဝ်ၵူၺ်း မၼ်းၸၢင်ႈသူင်ႇႁႅင်းသိုၵ်းပိုၼ်ႉလိၼ်လႆႈ။ ၵေႃႈလႆႈႁဵတ်းႁႂ်ႈသိုၵ်းမၢၼ်ႈၼၼ်ႉ သုမ်းၵႂႃႇငၢႆႈငၢႆႈ ငၢႆႈၵေႃႈဢမ်ႇဝႃႈၵေႃႈဝႃႈၼေႃႈ သိုၵ်းမၢၼ်ႈၵေႃႈလႆႈလူႉယႂ်ႇသုမ်းၼမ်မိူၼ်ၵၼ် တီႈဝဵင်းလူင်လႃႈသဵဝ်ႈၼႆႉ။ ၵမ်းၼႆႉတႄႉ မၢၵ်ႇၵွမ်ႇတႅၵ်ႇသေလဝ်းၼႃႇ မၢၵ်ႇၵွမ်ႇတႅၵ်ႇသေလုၵ်ႈၵူၼ်းတၢႆသေၵေႃႉ ႁဵတ်းႁႂ်ႈသိုၵ်းမၢၼ်ႈၶိုၼ်းသိမ်းလႆႈဝဵင်းလူင်လႃႈသဵဝ်ႈ။ ဢၼ်ၼၼ်ႉၵေႃႈ ယွၼ်ႉပိူဝ်ႈမိူင်းၶႄႇၶႃႈ။ ၵမ်းၼႆႉ မိူင်းၶႄႇၼႆႉ တီႈဢၼ်မိူင်းၶႄႇတေၶဝ်ႈမႃးသိမ်းဢဝ်ဝဵင်းလႃႈသဵဝ်ႈၼၼ်ႉၼႆႉ ပႃးတင်းသိုၵ်းမၢၼ်ႈၼေႃႈ။ မိူဝ်ႈလဵဝ်ၼႆႉ ၵႃးတၢင်ႇသိုၵ်းမၢၼ်ႈၼႆႉ တေသႂ်ႇဢလၢမ်ႇမိူင်းၶႄႇလႄႈ ဢလၢမ်ႇမိူင်းမၢၼ်ႈၼႃႇ ၸွမ်ပိဝ်မိူင်းၶႄႇလႄႈ ၸွမ်ပိဝ်သိုၵ်းမၢၼ်ႈ ၶဝ်လႆႈသႂ်ႇမႃးၸွမ်းၵၼ်ၸိူင်ႉၼႆ။ ပေႃးႁဵတ်းၸိူင်ႉၼႆမႃးၼႆႉ ဢမ်ႇမီးၸုမ်းလႂ်ႁတ်းၵႂႃႇယိုဝ်းၶႃႈ။ သင်ၸိူဝ်ႉဝႃႈ ၸုမ်းလႂ်ၸုမ်းၼိုင်ႈၵႂႃႇယိုဝ်း ပေႃးၼႆၸိုင် ပိုၼ်ႉတီႈၸိူဝ်းၼၼ်ႉ တေသိုပ်ႇပဵၼ်ပၢင်တိုၵ်းယႂ်ႇၵႂႃႇထႅင်ႈ။ ၵမ်းၼၼ်ႉ ဢမ်ႇမီးၽႂ်ၸၢင်ႈၵႂႃႇယိုဝ်း။ သင်ၸိူဝ်ႉဝႃႈ မိူဝ်ႈတၢင်းၼႆႉ ၶၢင်ၶဝ် ၸုမ်း PDF ၶဝ် မီးၽႅၼ်ၵၢၼ်တွၼ်ႈတႃႇတေသိမ်းဝဵင်းလႃႈသဵဝ်ႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ မၼ်းပႃးၶႄႇဝႆႉလႄႈ ဢမ်ႇၸၢင်ႈၶဝ်ႈသိမ်းၶႃႈၼႃႇ။ ၵႃႈလႆႈယူႇၵႆၵႆ မုင်ႈတူၺ်းဢဝ်ဝႆႉ။ ၵမ်းၼႆႉ ၶႄႇၼႆႉ ပွႆႇတူဝ်တႅၼ်းၽိသဵတ်ႇၶႃႈၼေႃႈ၊ တူဝ်တႅၼ်းဢၼ်ပဵၼ်ၽူႈမီးဢႃႇၼႃႇမီးၸၼ်ႉၼႂ်းမိူင်းၶႄႇၶဝ်ႈမႃး။ ၶဝ်တႄႉၵေႃႈလၢတ်ႈဝႃႈ မႃးယူႇဝႆႉၸူဝ်ႈၶၢဝ်း မႃးတွၼ်ႈတႃႇတူၺ်းထိုင်လွင်ႈၵိုတ်းတိုၵ်း ၼင်ႇႁိုဝ်လွင်ႈငမ်းယဵၼ်ၼႆႉ တေယိုၼ်းယၢဝ်းၵႂႃႇလႆႈမိူဝ်းၼႃႈၼႃႇ မိူင်းၶႄႇတေမႃးၸွႆႈတီႈၼႆႈ ပၵ်းတႃပႂ်ႉတူၺ်းပၼ်ၼႆၶႃႈၼေႃႈ။ ၶေႃႈဢၢင်ႈၶဝ်တႄႉ ၶဝ်ပဵၼ်ၸိူင်ႉၼၼ်။ ၵူၺ်းၵႃႈ လွင်ႈၶွင်လွင်ႈတႄႉ မိူင်းၶႄႇၼႆႉၵေႃႈ မၼ်းၶိုၼ်းပူၵ်းၽီသိုၵ်းမၢၼ်ႈမႃးၵၼ်ၵေႃႈၼႃႇ မိူၼ်ၸိူင်ႉၼင်ႇ ဢၼ်ပွႆႇၽိူဝ်ႉပွႆႇၽီမႃးၵေႃႈ ပဵၼ်မိူင်းၶႄႇ။ ၵမ်းၼႆႉ ဢၼ်ၶိုၼ်းပွႆႇပူႇသလႃႇ ၶိုၼ်းမႃးလိုပ်ႈမႃးလမ်းၵေႃႈ ပဵၼ်မိူင်းၶႄႇၶႃႈ။ ပွႆႇၽိူဝ်ႉမႃးတၢင်းၵေႃႈ ပူႇသလႃႇမႃးၸွမ်းလင်ၶႃႈ ၵမ်းၼႆႉ။ ယွၼ်ႉပိူဝ်ႈၸိူင်ႉၼႆလႄႈ ႁဝ်းၶႃႈမႃးႁၼ်ၸိူင်ႉၼႆယဝ်ႉၼႆ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းႁဝ်းၶဝ်ၵေႃႈ ဢမ်ႇမီးၽႂ်ၽွင်းလိူဝ်လႆႈၼႃႇ။ ၵႃႈလႆႈႁဵတ်းၸွမ်းသိုၵ်းမၢၼ်ႈၶႂ်ႈပဵၼ်လႄႈ မိူင်းၶႄႇၶႂ်ႈလႆႈၼၼ်ႉ ႁဵတ်းၵႂႃႇလွၵ်းလွၵ်း ႁဵတ်းၵႂႃႇယွၵ်းယွၵ်းယဝ်ႉ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈတင်ႈလႆႈၶိုၼ်းငဝ်ႈငုၼ်းတီႈဝဵင်းလူင်လႃႈသဵဝ်ႈၼႆႉၼႆ ၶိူင်ႈမိၼ်ၼႆႉ မၼ်းမိၼ်မႃးလႆႈ မိူင်းၶႄႇမိၼ်မႃးလူင်းသႂ်ႇၵမ်းသိုဝ်ႈၵေႃႈလႆႈ မိူင်းမၢၼ်ႈမိၼ်မႃးလူင်းသႂ်ႇၵမ်းသိုဝ်ႈၵေႃႈလႆႈၼႃႇ။ သင်ၸိူဝ်ႉဝႃႈ ဝၼ်းၼိုင်ႈ ရတ်ႉသျႃးမိၼ်မႃးလူင်းသႂ်ႇၵမ်းသိုဝ်ႈၵေႃႈလႆႈ ဢဝ်ၶိူင်ႈၼႆႉမႃးၸွႆႈထႅမ်တီႈသိုၵ်းမၢၼ်ႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ တႃႇသိုၵ်းမၢၼ်ႈၶိုၼ်းတေတႅၵ်ႇၵိင်ႇတႅၵ်ႇၶူဝ်ႈသေလႄႈ ၶိုၼ်းၶႂၢၵ်ႈဢဝ်ၼႃႈလိၼ် ႁိမ်ဢဝ်တီႈယူႇၶိုၼ်းၼၼ်ႉ ဢမ်ႇၸႂ်ႈလွင်ႈယၢပ်ႇတွၼ်ႈတႃႇသိုၵ်းမၢၼ်ႈယဝ်ႉ ဝၼ်းတၢင်းၼႃႈ။ ယွၼ်ႉပိူဝ်ႈဝႃႈ မိူင်းမၢၼ်ႈ သိုၵ်းမၢၼ်ႈၶဝ်ၼၼ်ႉ ဢဝ်ၶူဝ်းၶွင်ၼမ်ႉလိၼ်ႁိၼ်ၽႃမိူင်းတႆးၼႆႉ လႅၵ်ႈပၼ်တီႈၶႄႇ။ ၵမ်းၼႆႉ သိုၵ်းမၢၼ်ႈသမ်ႉလႆႈၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈတီႈမိူင်းၶႄႇ။ လိူဝ်ၼၼ်ႉၵေႃႈ လႆႈတၢင်းဢႃႇၼႃႇပႃႇဝႃႇမိူင်းၶႄႇ မိပ်ႇငႅၼ်းၸၢဝ်းၶိူဝ်းႁၢဝ်ႈႁႅင်းဝႆႉလႄႈ ၵမ်းလိုၼ်းမႃး ၸၢဝ်းၶိူဝ်းၵေႃႈ ၵႃႈလႆႈယွမ်းၸွမ်း ၼင်ႇဢၼ်တီႈၶႄႇလႄႈမၢၼ်ႈ ငူပ်ႉငီႉၵၼ် တူၵ်းလူင်းၵၼ်။ ဢၼ်ဢဝ်ၶူဝ်းၶွင်မိူင်းႁဝ်းပၼ်တႄႉ ဢၼ်သုမ်းတႄႉ ပဵၼ်ၵူၼ်းမိူင်းႁဝ်းၶႃႈ။ ဢၼ်လူႉဢၼ်တၢႆၵေႃႈ ပဵၼ်ၸၢဝ်းၶိူဝ်းၼႂ်းမိူင်းႁဝ်း။ ၵမ်းၼႆႉ လိူဝ်သေၵူဝ်းၵၢင်ႉ လႆႈၵိုတ်းတိုၵ်းသေဢမ်ႇၵႃးၼႆ ၵူဝ်းၵၢင်ႉလႄႈ UWSA ၼၼ်ႉ လႆႈမီးပုၼ်ႈၽွၼ်း ဢဝ်ႁူမ်ႇလူမ်ႈသိုၵ်းမၢၼ်ႈ လႄႈ ႁူမ်ႇလူမ်ႈပၼ် ၽူႈမီးဢႃႇၼႃႇမိူင်းၶႄႇ။ ၵမ်းၼႆႉ သိုပ်ႇၵႂႃႇတၢင်းၼႆႉၼႆႉ ႁဝ်းၶႃႈငိၼ်းၶၢဝ်ႇမႃးဝႃႈ ၽၢႆႇတၢင်းမိူင်းၶႄႇၼႆႉ တေႁွင်ႉဢုပ်ႇ တပ်ႉသိုၵ်း TNLA ၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉ ႁႂ်ႈတပ်ႉသိုၵ်း TNLA ယွမ်းၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈလႄႈ ယွမ်းထွႆထွၼ်တပ်ႉသိုၵ်းပၼ် တီႈဝဵင်းၼွင်ၶဵဝ်လႄႈ ဝဵင်းမိူင်းၵုတ်ႈ။ ဢၼ်ၼၼ်ႉၵေႃႈ မီးၶၢဝ်ႇဝၢင်းဝႅင်းမႃးယဝ်ႉၶႃႈၼေႃႈ။ ဢၼ်ၼႆႉ တၢင်းမိူင်းၶႄႇၶဝ် တေႁွင်ႉဢုပ်ႇ ၽူႈၼမ်းသုင်သုတ်းၶွင် TNLA။ ၵေႃႈၼႆ ပေႃးဝႃႈ ထၢမ်ဝႃႈ ၼႂ်း TNLA ၼၼ်ႉ ၸွင်ႇတေဢုပ်ႇငၢႆႈမိူၼ်ၵူဝ်းၵၢင်ႉႁႃႉၼႆတႄႉၵေႃႈ တေယၢပ်ႇလိူဝ်ၵူဝ်းၵၢင်ႉဢိတ်းၼိုင်ႈ။ ယွၼ်ႉပိူဝ်ႈသင်လႃႇၼႆ ၼႂ်းၵူဝ်းၵၢင်ႉၶဝ် ဢၼ်ယူႇဝႆႉတၢင်းၼႂ်းၵူဝ်းၵၢင်ႉၼၼ်ႉ သုၼ်ႇယႂ်ႇၼၼ်ႉ ပဵၼ်ၸဝ်ႈသထေးငိုၼ်းသႃးလူင်မိူင်းၶႄႇ မႃးလူင်းတိုၼ်းလၢင်းၼႂ်းပိုၼ်ႉတီႈၵူဝ်းၵၢင်ႉ။ ဢၼ်ႁဵတ်းႁႂ်ႈၵူဝ်းၵၢင်ႉ မီးႁႅင်းငိုၼ်းႁႅင်းၵွင်ႈၸိူဝ်းၼႆႉၵေႃႈ ပဵၼ်ၸဝ်ႈတိုၼ်းလၢင်း ၸဝ်ႈသထေးလူင် ဢၼ်ယူႇဝႆႉၼႂ်းၵူဝ်းၵၢင်ႉၶဝ်ၼၼ်ႉ ၸွႆႈထႅမ် ႁႃငိုၼ်းႁႃၵွင်ႈပၼ်ဝႆႉ။ ၵမ်းၼႆႉ ၽၢႆႇတၢင်း TNLA ၶဝ်သမ်ႉ ဢမ်ႇမီးသထေးလူင်မႃးယူႇတၢင်းၼႂ်းမၼ်းၸိူင်ႉၼႆ ဢၼ်တေမႃးမိပ်ႇသိုၵ်း TNLA ႁၢဝ်ႈႁႅင်းၼၼ်ႉ လႅပ်ႈတေပဵၼ်သိုၵ်းဝႃႉ လႄႈ သိုၵ်းၵူဝ်းၵၢင်ႉ ဢၼ်ၼၼ်ႉတေၸၢင်ႈမႃးမိပ်ႇ TNLA။ ပေႃးမိပ်ႇ TNLA ပေႃးဝႃႈ TNLA ပိုတ်ႇပၢင်တိုၵ်းတေႃႇတၢင်းၼႆႉၼႆ ၼႄႈၼွၼ်းဢဝ် TNLA ၼႆႉ တိုၼ်းတေဢမ်ႇႁတ်းပိုတ်ႇပၢင်တိုၵ်းတေႃႇသိုၵ်းဝႃႉ။ ၵူၺ်းၵႃႈ သိုၵ်းၵူဝ်းၵၢင်ႉလႄႈ TNLA ၼၼ်ႉတႄႉၵေႃႈ ၸၢင်ႈပဵၼ်ပၢင်တိုၵ်းၵၼ်လႆႈယူႇ။ ၸၢင်ႈပဵၼ်ပၢင်တိုၵ်းၵၼ်ၶိုၼ်းလႆႈယူႇ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ၼႃႇ ပေႃးပဵၼ်ပၢင်တိုၵ်းၵၼ်ၸိူင်ႉၼၼ်ၼႃႇၼႆ ပေႃးဝႃႈ ၵူဝ်းၵၢင်ႉယွမ်းထွမ်ႇမၢၼ်ႈ မၢၼ်ႈၵေႃႈတေပၼ်ပိုၼ်ႉတီႈ TNLA ၶဝ်ၸိူဝ်းၼၼ်ႉ ႁႂ်ႈပဵၼ်ပိုၼ်ႉတီႈၵူဝ်းၵၢင်ႉ ႁဵတ်းႁႂ်ႈၵူဝ်းၵၢင်ႉလႄႈ TNLA ၼၼ်ႉ မၢင်ႉၵၼ်ၶိုၼ်း။ ဢၼ်ၼႆႉပဵၼ်ၽႅၼ်ၵၢၼ်ၶွင်မိူင်းၶႄႇဢႃႈ။ ၵမ်းၼႆႉ ပေႃးမၢင်ႉၵၼ်ၼႃႇၼႆ သိုၵ်းမၢၼ်ႈမၢင်ႉထႅင်ႈတၢင်းၼိုင်ႈ ၵူဝ်းၵၢင်ႉမၢင်ႉထႅင်ႈတၢင်းၼိုင်ႈ လွင်ႈၸွႆႈထႅမ်မႃးတီႈသထေးလူင်ၽၢႆႇတၢင်းၵူဝ်းၵၢင်ႉၶဝ် မႃးတီႈတၢင်း UWSA ၶဝ် ပေႃးၼႆၸိုင် တေႁဵတ်းႁႂ်ႈ TNLA ၼၼ်ႉ လႆႈယွမ်းၵိုတ်းပၢင်တိုၵ်း ယွမ်းၸမ်ၼူၼ်း ယွမ်းသုမ်းတေႃႇမိူင်းမၢၼ်ႈ ယွမ်းသုမ်းတေႃႇသိုၵ်းမၢၼ်ႈ ယွမ်းသုမ်းတေႃႇမိူင်းၶႄႇ ပဵၼ်ၵႂႃႇလႆႈသုင်ဝႆႉတႄႉတႄႉၶႃႈ။ ဢၼ်ၼၼ်ႉ ႁဝ်းၶႃႈတေလႆႈတူၺ်းဝႃႈ TNLA ၼၼ်ႉ မၼ်းတေႁတ်းလုၵ်ႉၶိုၼ်ႈ ႁပ်ႉမိုဝ်းတိုၵ်းလၢႆၽၢႆႇယူႇႁိုဝ်။ မိူဝ်ႈလဵဝ်ၼႆႉ TNLA ၼႆႉ ၼႄႈၼွၼ်းဢႃႈ ၶဝ်မီးပၼ်ႁႃတင်း KIA ၵူၺ်းၵႃႈ KIA ၼၼ်ႉတႄႉ ၶဝ်ၵေႃႈဢုပ်ႇၵၼ်ငူပ်ႉငီႉၵၼ်ယဝ်ႉယႃႇၶႃႈၼေႃႈ ယဝ်ႉယႃႇၵႂႃႇယဝ်ႉ။ တင်းၶၢင် KIA လႄႈတင်း TNLA ၼၼ်ႉ ၽၢႆႇၶၢင်ၶဝ်ၵေႃႈလၢတ်ႈဝႃႈ သူလႄႈႁဝ်းၼႆႉ မၼ်းယူႇၼႂ်းၽဝဢၼ်လဵဝ်ၵၼ်။ ပေႃးသူတိုၵ်းႁဝ်း ၵူၼ်းသူၵေႃႈသုမ်း ႁဝ်းၵေႃႈသုမ်း၊ ပွင်ႇဝႃႈ သူၵေႃႈဢမ်ႇလႆႈ ႁဝ်းၵေႃႈဢမ်ႇလႆႈၼႆ ၽၢႆႇတၢင်း ဢိၼ်ႇပလႃႉၶဝ် ႁွင်ႉဢုပ်ႇ တႃႇၸူၵ်ႈၸႃးၶႃႈၼေႃႈ ဢၼ်ပဵၼ်ၽၢႆႇၵၢၼ်သိုၵ်းၶွင် TNLA ၶဝ်ၼႆႉၶႃႈၼႃႇ။ တီႈၼႆႈၵေႃႈ ၶဝ်ၵေႃႈဢုပ်ႇၵၼ် တူၵ်းလူင်းလႆႈၸႂ်ၵၼ် ၵိုတ်းတိုၵ်းၵၼ်ၵႂႃႇ။ ၵူၺ်းၵႃႈ ဢၼ်တေၶိုၼ်းၶီႇမေႃႇတီႈယူႇ TNLA ၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉၼႆႉ တေပဵၼ်တပ်ႉသိုၵ်းၵူဝ်းၵၢင်ႉ တပ်ႉသိုၵ်းမၢၼ်ႈ တပ်ႉသိုၵ်းဝၢၼ်ႈႁႆး ၼႂ်းသၢမ်ၸုမ်းၼႆႉ တေၶီႇမေႃႇတီႈယူႇ TNLA ဢၼ် TNLA ယိုတ်းမႃးလႆႈ။ ၵမ်းၼႆႉ ပေႃးဝႃႈ TNLA ယွမ်းပိုတ်ႇပၢင်တိုၵ်းတေႃႇသၢမ်ၸုမ်းၼႆႉ ၽၢႆႇတၢင်းသိုၵ်းမၢၼ်ႈၵေႃႈ တေပၼ်ႁႅင်းၽၢႆႇတၢင်းသၢမ်ၸုမ်းၼႆႉထႅင်ႈၼႆၵေႃႈ တိုၵ်း TNLA ဝႃႈ သိုၵ်းမၢၼ်ႈတေၸၢင်ႈဢဝ် ၵူဝ်းၵၢင်ႉ တေၸၢင်ႈဢဝ် SSPP တေၸၢင်ႈဢဝ်ဝႃႉၼႆႉ ပဵၼ်ဢဵၼ်ႁႅင်း တႃႇတေႁဵတ်းႁႂ်ႈ TNLA ယွမ်းၵိုတ်းပၢင်တိုၵ်း ၶႄႇၼုၼ်တၢင်းၼိုင်ႈၼႃႇ။ ယွၼ်ႉပိူဝ်ႈသင်လႃႇၼႆ တီႈၶႄႇၶႂ်ႈႁႂ်ႈတပ်ႉသိုၵ်း TNLA ၵိုတ်းပၢင်တိုၵ်းၼႆႉၼႆ ယွၼ်ႉပိူဝ်ႈ TNLA ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ မၼ်းၵေႃႈၵွင်ႉၵၢႆႇဝႆႉ PDF။ ပေႃးၵွင်ႉၵၢႆႇဝႆႉ PDF ၼႆ ၸုမ်းလႂ်ၵေႃႈယဝ်ႉ မိူင်းၶႄႇၼႆႉ တိုၼ်းပၼ်ႁႅင်း၊ မိူင်းၶႄႇၼႆႉ တိုၼ်းၵမ်ႉထႅမ်၊ မိူင်းၶႄႇတိုၼ်းႁၼ်လီ။ ႁဝ်းယုၵ်ႉတူဝ်ယၢင်ႇ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ မိူဝ်ႈတၢင်းၼႆႉ ယွမ်းယူႇၸွမ်း PDF ပွႆႇႁႂ်ႈ PDF ၼႆႉ ၶဝ်ႈပၢင်တိုၵ်းၸွႆႈ။ ၵမ်းၼႆႉ ၶႄႇၼႆႉ ၸီႉၸမ်မႃးႁၢဝ်ႈႁႅင်းဝႃႈ သိုၵ်းၵူဝ်းၵၢင်ႉၼႆႉ ယုင်ႈၵဵဝ်ႇၸွမ်းတႃဝၼ်းတူၵ်း ႁဵတ်းၼၼ်သေလႄႈ ၵမ်းလိုၼ်းမႃး တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵေႃႈ လႆႈယွမ်းပိုၼ်ၽၢဝ်ႇဝႃႈ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်ၵူဝ်းၵၢင်ႉၶဝ် ယိပ်းၵုမ်းၵမ်ဝႆႉယူႇၼၼ်ႉ ဢၼ်ယိုတ်းပိုၼ်ႉတီႈလႆႈယူႇၸိူဝ်းၼၼ်ႉၼၼ်ႉ ၵူၼ်းမိူင်း တိုၼ်းတေဢမ်ႇလႆႈၵဵဝ်ႇၶွင်ႈတႃဝၼ်းတူၵ်း၊ တိုၼ်းတေဢမ်ႇလႆႈပွႆႇၶၢဝ်ႇ၊ သင်ဝႃႈဢမ်ႇလႆႈဢၶႂၢင်ႉ တီႈတပ်ႉသိုၵ်း MNDAA ၵူဝ်းၵၢင်ႉၼၼ်ႉ သင်ဝႃႈမီးၶၢဝ်ႇတၢင်းတႃဝၼ်းတူၵ်း ၶဝ်မႃးတွင်ႈထၢမ် တိုၼ်းတေဢမ်ႇလႆႈပၼ်ၶၢဝ်ႇ။ ဢမ်ႇဝႃႈတေပဵၼ်တၢင်းတႃဝၼ်းတူၵ်းၵေႃႈယဝ်ႉ ဢၼ်ၸုၵ်းယူႇ ၶၢဝ်ႇဢၼ်ၸုၵ်းယူႇၽၢႆႇ PDF ဢမ်ႇဝႃႈတေပဵၼ် မိတ်ႉၸိမႃႇ ဢမ်ႇဝႃႈတေပဵၼ် ဢေႇရဝတီႇ ဢမ်ႇဝႃႈတေပဵၼ် RFA ဢမ်ႇဝႃႈပဵၼ် BBC လၢႆလၢႆၽၢႆႇ ဢၼ်ပဵၼ်သိုဝ်ႇၶၢဝ်ႇ ဢၼ်ၸုၵ်းယူႇၽၢႆႇ PDF ၼၼ်ႉၼႆႉ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်တပ်ႉသိုၵ်း MNDAA ၵူဝ်းၵၢင်ႉၶဝ်ၵုမ်းၵမ်ၼၼ်ႉ တိုၼ်းတေဢမ်ႇလႆႈပွႆႇၶၢဝ်ႇလႃးလႃးၼႆႉ ၽႂ်တိုၼ်းတေဢမ်ႇလႆႈယုင်ႈၵဵဝ်ႇၸွမ်းတႃဝၼ်းတူၵ်းၼႆႉ တပ်ႉသိုၵ်းၵူဝ်းၵၢင်ႉၶဝ်ၵေႃႈ လႆႈၶိုၼ်ႈဢွၵ်ႇမႃးပိုၼ်ၽၢဝ်ႇလွင်ႈၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈလဵဝ်ၼႆႉ TNLA ၼႆႉ မၼ်းတေပၢၵ်ႈပႅတ်ႈတပ်ႉသိုၵ်း PDF ၶဝ်ၼႆႉ မၼ်းယင်းၶႅၼ်းၽိူမ်ႉၽူႈၶဵၼ်ထႅင်ႈ။ ၵမ်းၼႆႉ ပေႃးမၼ်းပၢၵ်ႈပႅတ်ႈ PDF ၼႆ မိူၼ်ၸိူင်ႉၼင်ႇႁဝ်းၶႃႈဝႃႈ မိူဝ်ႈလဵဝ်ၼႆႉ ဢၼ် TNLA ထွမ်ႇၵႂၢမ်းၼမ်လိူဝ်ပိူၼ်ႈၼႆႉ ထွမ်ႇ ထီႉၼိုင်ႈၼႆႉ မၼ်းထွမ်ႇဝႃႉၶႃႈ။ မၼ်းထွမ်ႇဝႃႉ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈၶဝ်ယၢမ်ႈမီးၶေႃႈတူၵ်းလူင်းလႆႈၸႂ်ၵၼ်ဝႃႈ ဢမ်ႇဝႃႈၵၢၼ်မိူင်းႁႃႉၵၢၼ်သိုၵ်း တေဢဝ်ဝႃႉၽႅၼ်ၵၢၼ်။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၶဝ်ဢၢပ်ႈဢႃႇၼႃႇပၼ်ဝႃႉ။ ၵမ်းၼႆႉ ပေႃးဝႃႈဝႃႉၸႂ်ႉၶဝ်ၵိုတ်း ယႃႇပေယုင်ႈၵဵဝ်ႇၶွင်ႈၸွမ်း PDF။ ပေႃးဝႃႈၶဝ်ဢမ်ႇၵိုတ်းၼႆ ဝႃႉၵေႃႈတေပွႆႇဝၢၼ်ႈႁႆးၼႆႉ ၶဝ်ႈသိမ်းဢဝ်တီႈယူႇ။ ပေႃးဝႃႈဝႃႉၵေႃႈပိုတ်ႇၾႆးၶဵဝ်ပၼ်ၼႆၸိုင် SSPP လႄႈတင်း TNLA ၼၼ်ႉ တေၸၢင်ႈၶိုၼ်းႁိမ်တီႈယူႇၵၼ်ၶိုၼ်း။ ဢၼ်ၼၼ်ႉၵေႃႈ ၵူဝ်းၵၢင်ႉလႄႈ TNLA ၼၼ်ႉ တေလႆႈၶိုၼ်းႁိမ်တီႈယူႇၵၼ်။ ပေႃးဝႃႈ TNLA ၼၼ်ႉ ၺႃးပၢင်တိုၵ်းမီးဝႆႉၵူႈၽၢႆႇၼႆ မၼ်းၵေႃႈ ၵႃႈတေလႆႈၸဵဝ်း ႁဵတ်းၸွမ်းၶေႃႈတူၵ်းလူင်းမိူင်းၶႄႇ တေလႆႈၸဵဝ်းထွမ်ႇၵႂၢမ်းမိူင်းၶႄႇသေၵေႃႈ ယွမ်းၵိုတ်းပၢင်တိုၵ်း ယွမ်းဢဝ်ပိုၼ်ႉတီႈမၢင်သုၼ်ႇ ဢဝ်ဝဵင်းယႂ်ႇၸိူဝ်းၼၼ်ႉ ၶိုၼ်းဢၢပ်ႈပၼ်သိုၵ်းမၢၼ်ႈ။ ဢၼ်ၼၼ်ႉၵေႃႈ ပဵၼ်ၵႂႃႇလႆႈသုင်တႄႉတႄႉ ၶၢဝ်းယၢမ်းဢမ်ႇပေႃးၵႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၼၼ်ႉ လၢတ်ႈဝႆႉဝႃႈ ၽၢႆႇၼႂ်းပီ 2025 ၵွၼ်ႇတီႈတေသဵင်ႈပီၼႆႉၼေႃႈ မိူဝ်ႈလဵဝ်ၼႆႉ မၼ်းၶဝ်ႈမႃးလိူၼ်ထီႉ 4 ယဝ်ႉ၊ လိူၼ်ထီႉ 4 ၵေႃႈ ၸမ်တေသဵင်ႈယဝ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈ သိုၵ်းမၢၼ်ႈဝၢင်းၽႅၼ် တႃႇတေႁႂ်ႈမီးလွင်ႈလိူၵ်ႈတင်ႈႁႂ်ႈလႆႈၼႆႉ ပွင်ႇဝႃႈ TNLA ၸိူဝ်းၼၼ်ႉၵေႃႈ တေလႆႈထွႆဢွၵ်ႇ ဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈ ဝဵင်းၼွင်ၶဵဝ် ဢွၼ်တၢင်းသုတ်းတႄႉ မၢၼ်ႈတေၸႂ်ႉထွႆတီႈၼႆႈၵွၼ်ႇ။ ၵမ်းၼႆႉ ပေႃးထွႆမႃးတီႈၼႆႈၼႆႉ မၢၼ်ႈတေယူႇဝႆႉတၢင်းလႃႈသဵဝ်ႈတၢင်းၼိုင်ႈ ယူႇဝႆႉမိူင်းယႂ်ႇ ယူႇဝႆႉတၢင်းယၢၼ်း လိူဝ်ၼၼ်ႉၵေႃႈ ယူႇဝႆႉတီႈမူႇၸေႊ ထႅင်ႈတၢင်းၼိုင်ႈၵေႃႈ ၶိုၼ်းမႃးယူႇတၢင်းမိူင်းၵုတ်ႈ မႃးယူႇတၢင်းမိူင်းမိတ်ႈ မႃးယူႇတၢင်းၼွင်ၶဵဝ်။ ပေႃးႁဵတ်းၸိူင်ႉၼၼ်ၼႆ တႃႇတေၶိုၼ်းၽိူမ်ႉႁႅင်းသိုၵ်း ၶဝ်ႈယိုတ်းဢဝ်ပိုၼ်ႉတီႈ မိူၼ်ၸိူင်ႉၼင်ႇ သီႇပေႃႉ ၵျွၵ်ႉမႄး ၼမ်ႉတူႈ ယဝ်ႉၵေႃႈ မိူင်းၵူတ်ႉၶၢႆၼေႃႈ။ ပေႃးဝႃႈၸိူင်ႉၼၼ်ၼႆ ပေႃးဝႃႈသိုၵ်းမၢၼ်ႈၶဝ်ႈမႃးလႆႈတၢင်းၼႆႉ တႃႇတေၶိုၼ်းယိပ်းၶဝ်ႈ တႃႇတေၶိုၼ်းဢဝ်ႁႅင်းသိုၵ်းၽိုတ်ႉၸိမ်ၶဝ်ႈၸိူင်ႉၼၼ်ၼႆ တေဢမ်ႇၸႂ်ႈလွင်ႈယၢပ်ႇ။